မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉတႆးၵေႃႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၵူႈၵေႃႉ မႂ်ႇသုင်တင်းသဵင်ႈၶႃႈၼေႃႈ။ မီးၶေႃႈၵႂၢမ်း ပုၼ်ႈတႃႇႁဝ်းတေပဵၼ် လွင်ႈၶိုၼ်ႈယႂ်ႇမႂ်ႇသုင် ၶေႃႈၼိုင်ႈ ၵူၺ်းၵႃႈ ႁႂ်ႈလၢတ်ႈတိၵ်းတိၵ်းၶႃႈ ႁႂ်ႈလၢတ်ႈတိၵ်းတိၵ်း။ ပေႃးလၢတ်ႈတိၵ်းတိၵ်းၼႆ 1 ဝၼ်းၼႆႉမီး 24 ၸူဝ်ႈမူင်း 1 ဝၼ်းၼႆႉမီး 24 ၸူဝ်ႈမူင်း ႁဝ်းၵေႃႈလၢတ်ႈၼမ်ၼမ် ၵႃႈတၢင်းၼိုင်ႈႁဝ်းပဵၼ်လႆႈ။ ပေႃးႁဝ်းလၢတ်ႈၵူႈၸူဝ်ႈမူင်း ၵူႈၸူဝ်ႈမူင်း ႁဝ်းၵေႃႈတေလႆႈလၢတ်ႈ 24 ၸူဝ်ႈမူင်း မိူၼ်ၵၼ်။ ပေႃးႁဝ်းလၢတ်ႈၵူႈၸူဝ်ႈမူင်း ပေႃးႁဝ်းလၢတ်ႈမိူဝ်ႈၵၢင်ဝၼ်းလၢႆလၢႆ ၵၢင်ၶိုၼ်းႁဝ်းၼွၼ်းလပ်း ႁဝ်းၵေႃႈတေလႆႈလၢတ်ႈ 8 ၸူဝ်ႈမူင်း။ ၼႂ်းၶၢဝ်းတၢင်းဢၼ်ႁဝ်းႁဵတ်းၵၢၼ်ယူႇ ၼႂ်းၶၢဝ်းယၢမ်းဢၼ်ႁဝ်းတိုၵ်ႉတူင်ႉၼိုင်ယူႇၼၼ်ႉ ႁဝ်းလူဝ်ႇလၢတ်ႈၵႂၢမ်းၶေႃႈၼႆႉ ပုၼ်ႈတႃႇၸၢတ်ႈပၢၼ်ႁဝ်းတေၶိုၼ်ႈယႂ်ႇမႂ်ႇသုင် ႁင်းၽႂ်ႁင်းမၼ်းၼႃႇ။ ပုၼ်ႈတႃႇတေပဵၼ်ၵူၼ်းၶျၢမ်းသႃႇ ႁင်းၽႂ်ႁင်းမၼ်း၊ ပုၼ်ႈတႃႇတေပဵၼ်ၵူၼ်းၵၢမ်ႇလီ ႁင်းၽႂ်ႁင်းမၼ်း၊ ယဝ်ႉၵေႃႈလၢပ်ႈလီ ႁင်းၽႂ်ႁင်းမၼ်း၊ ပုၼ်ႈတႃႇႁဵတ်းႁႂ်ႈၵူၼ်းၵေႃႉလႂ်ၵေႃႈ ပဵၼ်ၵူၼ်းၵၢမ်ႇလီလႆႈၵူႈၵေႃႉ၊ ပဵၼ်ၵူၼ်းလၢပ်ႈလီလႆႈၵူႈၵေႃႉ။ ၵႂၢမ်းၶေႃႈၼိုင်ႈ ပေႃးလၢတ်ႈဢဝ်ၵၢမ်ႇလီၼႃႇ၊ ၵႂၢမ်းၶေႃႈၼိုင်ႈ ပေႃးလၢတ်ႈဢဝ်ၵၢမ်ႇလီ ပေႃးတိုၼ်ႇမႃးၵေႃႈ လၢတ်ႈၵမ်းလဵဝ်ၶႃႈ။ ပေႃးတိုၼ်ႇမႃးၵေႃႈ လၢတ်ႈၵမ်းလဵဝ်၊ လၢတ်ႈၵႂႃႇၸိူင်ႉၼၼ်ၼႃႇ တေႃႇထိုင်ႁဝ်းပေႃးၼွၼ်းလပ်းၵႂႃႇၼႃႇ၊ လၢတ်ႈၸိူင်ႉၼၼ်ၶႃႈ။ ၶေႃႈထီႉၼိုင်ႈ လၢတ်ႈဝႃႈ ၶွပ်ႈၶုၼ်းၼႃႇ၊ လၢတ်ႈဝႃႈ ၶွပ်ႈၶုၼ်း။ ၶေႃႈထီႉၼိုင်ႈၶႃႈၼႃႇ၊ ပေႃးတိုၼ်ႇမႃးၵေႃႈ လၢတ်ႈဝႃႈ ၶွပ်ႈၶုၼ်း ၶွပ်ႈၶုၼ်း ၶွပ်ႈၶုၼ်းတီႈဢၼ်ၶႃႈယင်းမီးလူမ်းထူၺ်ႈၸႂ်ယူႇ ဝၼ်းမိူဝ်ႈၼႆႉ။ ၶွပ်ႈၶုၼ်းတီႈႁိမ်းၶၢင်ႈၶႃႈ ယင်းမီးမေးၶႃႈ ၼွၼ်းပဵၼ်တႆးၵေႃႉၶႃႈယူႇ။ ၶွပ်ႈၶုၼ်းမွၼ်ႁူဝ်ၶႃႈ တီႈၶႃႈလႆႈၼွၼ်း လိုဝ်ႈႁိူဝ်ႉၸႂ်မႃး ၶၢဝ်းတၢင်း 6 ၸူဝ်ႈမူင်း ထိုင် 8 ၸူဝ်ႈမူင်း မိူဝ်ႈၵၢင်ၶိုၼ်းၼႆႉ။ ၶွပ်ႈၶုၼ်းၽႃႈႁူမ်ႇ တီႈႁူမ်ႇပၼ်တူဝ်ၶႃႈလႆႈဢုၼ်ႇတင်းၶိုၼ်း လႆႈၼွၼ်းလပ်းလီ ႁဵတ်းၵေႃႉၵၼ်မႃးတင်းၶိုၼ်း။ ၶွပ်ႈၶုၼ်းၽႃႈသိူဝ်ႇ တီႈၶႃႈလႆႈၼွၼ်းၼိူဝ်မႃး လပ်းမႃးတင်းၶိုၼ်း။ ၶွပ်ႈၶုၼ်းၽႃႈၵၢင်ယုင်း ၽႃႈၵၢင်ယုင်းဢၼ်လႆႈၵၢင်ၶႃႈ ႁႄႉၵင်ႈပၼ်ယုင်းဢမ်ႇမႃးၶူပ်းၶႃႈ တင်းၶိုၼ်း ၶႃႈၵေႃႈလႆႈၼွၼ်းၼႂ်းၽႃႈၵၢင်ယုင်းမႃး။ ၶွပ်ႈၶုၼ်းၼႃႇ ၶွပ်ႈၶုၼ်း ၶွပ်ႈၶုၼ်းၵူႈမဵဝ်း ဢၼ်မီးႁွပ်ႈတူဝ်ႁဝ်း ဢၼ်မီးႁွပ်ႈတူဝ်ႁဝ်းၼႆႉ ၶွပ်ႈၶုၼ်းၵူႈမဵဝ်းၵူႈမဵဝ်း။ ႁဝ်းႁၼ်သင်ၵေႃႈ ႁဝ်းၶွပ်ႈၶုၼ်း၊ ႁဝ်းလီၸႂ်လွင်ႈသင်ၵေႃႈ ႁဝ်းၶွပ်ႈၶုၼ်း။ ပေႃးႁဝ်းၶွပ်ႈၶုၼ်းၵူႈမဵဝ်းၵူႈမဵဝ်းၼႆ ႁဝ်းတေပဵၼ်ၵူၼ်းၵၢမ်ႇလီ၊ ႁဝ်းတေပဵၼ်ၵူၼ်းလၢပ်ႈလီ ၵူႈဝၼ်း မိူဝ်ႈႁဝ်းတိုၼ်ႇမႃး။ မိူၼ်ၼင်ႇလုၵ်ႈလၢင်းႁဝ်း ႁဝ်းတေၵႂႃႇႁူင်းႁဵၼ်း၊ ႁဝ်းပုၵ်းၶဝ်လုၵ်ႉမႃး ႁႂ်ႈၶဝ်မီးလူမ်းလီၼႃႇ၊ ႁႂ်ႈၶဝ်မီးလူမ်းလီ ၸႂ်လီ တၢင်းၵျေႃႇသိူဝ်းၸႂ်။ ပေႃးၶဝ်ၵႂႃႇႁူင်းႁဵၼ်း ၶဝ်ၵေႃႈတေမီးတၢင်းၵျေႃႇၸႂ်သိူဝ်းၸႂ် ႁဵၼ်းလိၵ်ႈႁဵၼ်းလၢႆး ႁဵၼ်းပိင်ႇၺႃႇတီႈႁူင်းႁဵၼ်း။ မိူဝ်ႈၶဝ်ပွၵ်ႈမႃးႁိူၼ်း ၶဝ်ၵေႃႈၵျေႃႇၸႂ်သိူဝ်းၸႂ် ႁႂ်ႈပွၵ်ႈမႃးၸူးႁိူၼ်း မႃးႁၼ်ပေႃႈမႄႈ ၶိုၼ်းမႂ်ႇသုင်ပေႃႈမႄႈ။ မိူဝ်ႈတေၵႂႃႇၵေႃႈမႂ်ႇသုင်၊ ပွၵ်ႈမႃးၵေႃႈမႂ်ႇသုင်ၼႃႇ။ ပေႃးႁဝ်းႁဵတ်းတေႃႇလုၵ်ႈလၢင်းႁဝ်း ၶေႃႈၵႂၢမ်းဢၼ်ဝႃႈ ၶွပ်ႈၶုၼ်း တီႈၶႃႈပဵၼ်ၵူၼ်းၵုသူဝ်ႇလီ ပဵၼ်ၵူၼ်းၵၢမ်ႇလီ၊ ၶႃႈမီးလုၵ်ႈ မီးလုၵ်ႈယိင်း မီးလုၵ်ႈၸၢႆး။ ၶွပ်ႈၶုၼ်း တီႈၶႃႈမီးလူတ်ႉၶီႇ တၼ်းၸႂ်ၶႃႈ၊ ၶႃႈၵႂႃႇတၢင်းလႂ်ၵေႃႈ တၼ်းၸႂ်ၶႃႈ၊ ၸွႆႈၶႃႈၵႂႃႇ ၸဵဝ်းၵႂႃႇႁွတ်ႈ ၸဵဝ်းမႃးထိုင်။ ၶွပ်ႈၶုၼ်းလူတ်ႉၶႃႈ၊ ၶွပ်ႈၶုၼ်းၵႃးၶႃႈ။ ၶွပ်ႈၶုၼ်းၵူႈမဵဝ်းၵူႈမဵဝ်းၼႃႇ။ ပေႃးႁဝ်းႁူႉၸၵ်းၶွပ်ႈၶုၼ်း ၶွပ်ႈၶုၼ်းမုၼ်တၢင်ႇ ဢၼ်ၵႂၢမ်းမၢၼ်ႈဝႃႈ ၵျေးၸူးၼၼ်ႉၼႃႇ ၵျေးၸူးတၢင်ႇ ၵျေးၸူးတၢင်ႇ ၵႂၢမ်းမၢၼ်ႈဝႃႈ ၵျေးၸူးတၢင်ႇ ၵႂၢမ်းတႆးႁဝ်းဝႃႈ ၶွပ်ႈၶုၼ်း ဢမ်ႇၼၼ်ၵေႃႈ ၶွပ်ႈၸႂ်ၼႃႇ ၶွပ်ႈၸႂ် ၶွပ်ႈၶုၼ်း ယိၼ်းၸူမ်း ယိၼ်းလီ ၸိူဝ်းၼႆႉၼႆႉ ၶဝ်ပဵၼ် ၶေႃႈၵႂၢမ်းဝေႃးႁႃရ ၸႂ်ႉတီႈဢၼ်ႁဝ်းႁူမ်ၸူမ်း ယိၼ်းလီ လႄႈ ၼႅတ်ႈသၢၵ်ႈၸႂ် ပဵင်းၸႂ်ၼႃႇ ထုၵ်ႇၸႂ် မႅၼ်ႈၸႂ် ၸိူဝ်းၼၼ်ႉ။ ပေႃးႁဝ်းၶွပ်ႈၶုၼ်းၶဝ် ၶဝ်ၵေႃႈတေပၼ်လၢပ်ႈႁဝ်း တေပၼ်ႁဝ်းမီးၸူၵ်ႈလၢပ်ႈလီ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းႁၼ်သင်ၵေႃႈယဝ်ႉ ႁဝ်းလူဝ်ႇၶွပ်ႈၶုၼ်းၵူႈမဵဝ်း ဢၼ်တီႈႁဝ်းလႆႈပိုင်ႈဢိင် ဢႃးၵူဝ်း ဢမ်ႇၼၼ်ၵေႃႈ ပၼ်တၢင်းႁဝ်း မီးဢႃႇယုယိုၼ်းယၢဝ်း မီးတၢင်းၵျေႃႇၸႂ်သိူဝ်းၸႂ် လႆႈမၢၵ်ႈလႆႈမီး လႆႈၵတ်းယဵၼ် လႆႈၵိၼ်လႆႈလူႇ လႆႈၵိၼ်လႆႈယမ်ႉ လႆႈၵႂႃႇလႆႈပႆ လႆႈၼုင်ႈလႆႈဝႆ။ ၶွပ်ႈၶုၼ်းဢဝ်တင်ႈတႄႇသိူဝ်ႈႁဝ်းၼႃႇ ၶွပ်ႈၶုၼ်းဢဝ်တင်ႈတႄႇမၢၼ်ႇတႃႁဝ်း မၢၼ်ႇတႃႁဝ်းၵေႃႈ ႁဝ်းၶွပ်ႈၶုၼ်း ၵွပ်ႈပိူဝ်ႈဝႃႈမီးမၢၼ်ႇတႃ ႁဝ်းၵေႃႈဢၢၼ်ႇလိၵ်ႈ လႆႈႁၼ်လီ။ ပေႃးဢမ်ႇမီးမၢၼ်ႇတႃၼႆႉ တႃႁဝ်းၼႆႉမူဝ်း ဢၢၼ်ႇလိၵ်ႈဢမ်ႇႁၼ်လီ ႁဝ်းၵေႃႈလူဝ်ႇၶွပ်ႈၶုၼ်းမၼ်း။ ၶွပ်ႈၶုၼ်းၵေႃႈ မိူၼ်ၸိူင်ႉၵျေးၸူးတၢင်ႇမၼ်းၼႃႇ ၵျေးၸူးတၢင်ႇမၼ်း။ ပေႃးႁဝ်းႁူႉၶွပ်ႈၶုၼ်း ၵူႈလွင်ႈလွင်ႈ ၸိူဝ်းၼၼ်ႉ ၶဝ်ၵေႃႈၶိုၼ်းလီၸႂ် ႁႄႉလႄႈ ၶိုၼ်းပၼ်ႁဝ်း ပၼ်ႁႂ်ႈႁဝ်းလႆႈပဵၼ်ၵူၼ်းၵၢမ်ႇလီ လၢပ်ႈလီၵူႈဝၼ်း ၵၢမ်ႇလီၵူႈဝၼ်း။ ဢၼ်ၼႆႉၽိုၵ်းတူၺ်းၶႃႈ။ ဢၼ်ၼႆႉပဵၼ်ၶေႃႈၵႂၢမ်းပိူၼ်ႈသွၼ် ၼႂ်းၽူင်းၼႆႉၶႃႈၼႃႇ ပိူၼ်ႈဝႃႈ ၶွတ်ႉဢွၼ်ႊလၢႆႊၼႆႉ ၼႂ်းၽူင်းပိူၼ်ႈသွၼ်ၵၼ် ၶႃႈၵေႃႈၶိုၼ်းပိၼ်ႇဢဝ်ပဵၼ်ၵႂၢမ်းတႆး မႃးလၢတ်ႈပေႃႈမႄႈပီႈၼွင်ႉႁဝ်း ၽိုၵ်းၸၢမ်းတူၺ်း ၽိုၵ်းႁဵတ်းတူၺ်း။ ပေႃးႁဝ်းမီးၵေႃႉႁၵ်ႉ ပေႃးႁဝ်းတိုၼ်ႇမႃး ႁဝ်းၵေႃႈၶွပ်ႈၶုၼ်း တီႈႁဝ်းမီးၵေႃႉႁၵ်ႉ ၼွၼ်းပဵၼ်ၵေႃႉႁဝ်းတင်းၶိုၼ်း။ ႁဝ်းတိုၼ်ႇမႃးဢွၼ်တၢင်း ႁဝ်းၵေႃႈလွမ်တူၺ်းမၼ်း ၶွပ်ႈၶုၼ်းၼႃႇ တီႈႁဝ်းလႆႈမႃးၸႂ်ႉ ႁူမ်ႈၸၢတ်ႈပၢၼ်ၵၼ် လႆႈယူႇၸွမ်းၵၼ်ၼႃႇ ၶွပ်ႈၶုၼ်းၼႃႇ ႁႂ်ႈႁဝ်းမေႃၶွပ်ႈၶုၼ်းၵူႈမဵဝ်းၵူႈမဵဝ်း။ ပေႃးႁဝ်းဝႆႉၸႂ်လီ ၶွပ်ႈၶုၼ်း ႁဝ်းတေပဵၼ်ၵူၼ်းၵၢမ်ႇလီ လၢပ်ႈလီ ၵူႈဝၼ်းၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။